ၶႃႈ မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 6 ၼႃႈၶႃႈၼေႃႈ။ ၼႂ်းဝၼ်းထီႉ 6 4 လိူၼ် ပီ 2025 ၼႃႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၶိုၼ်းၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်လွင်ႈတၢင်း ၼႂ်းၸႄႈဝဵင်းမိူင်းၵိုင် ဢွၼ်တၢင်းၼႃႈၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၵေႃႈ တေမီးၸိူင်ႉႁိုဝ်ၼႃႈၶႃႈ။ မႂ်းထူဝ်းမႃးႁႃၽေႃႈမႂ်းဢႃႈ။ ဢေႃႈၶႃႈ။ လွင်ႈၼႆႉၵေႃႈ လွင်ႈၼႆႉၵေႃႈ တေဢဝ် သိုၵ်းၶူဝ်းၶဵဝ် SSPP တေႁေႃႈလိူဝ် ပေႃႈမႄႈပီႈၼွင်ႉၵူၼ်းမိူင်း တီႈၼႂ်းၸႄႈဝဵင်းမိူင်းၵိုင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇ။ ၵူၺ်းၵႃႈ ၼႂ်းၸႄႈဝဵင်းမိူင်းၵိုင် ဢၼ်တီႈၶဝ်တေႁေႃႈလိုပ်ႈၼၼ်ႉၼႆႉၶႃႈၼေႃႈ၊ ၶဝ်တေႁေႃႈလိုပ်ႈၼၼ်ႉ မီးယူႇသီႇဝၢၼ်ႈၼႆႉၶႃႈ။ ၵူၺ်းၵႃႈ ပႃးဝၢၼ်ႈပီႈၼွင်ႉလွႆႁဝ်းၶႃႈ ၼိုင်ႈဝၢၼ်ႈ။ ၵူၺ်းၵႃႈ ဢၼ်တေႁေႃႈလိုပ်ႈၼၼ်ႉ တေမီး တေႁတ်းႁေႃႈလိုပ်ႈ ဝၢၼ်ႈပီႈၼွင်ႉတႆးၵူၺ်းႁိုဝ် ဢမ်ႇၼၼ် တေလိုပ်ႈပႃးဝၢၼ်ႈပီႈၼွင်ႉလွႆႁိုဝ်ၼႆၼၼ်ႉ ႁဝ်းပႂ်ႉမႃးတူၺ်းၵႂႃႇၸွမ်းၵၼ်ၶႃႈ လွင်ႈၼႆႉၼႃႇ၊ ႁဝ်းပႂ်ႉမႃးတူၺ်းၵႂႃႇၸွမ်းၵၼ်။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉၵေႃႈ ၶႃႈႁဝ်းတေမႃးသပ်းပၼ်မၼ်းထႅင်ႈႁေ ဢိတ်းဢွတ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ထူဝ်းရသပ်းၼႆႉၵေႃႈ တေၶႂ်ႈၵွႆဢဝ်ၼႆႉ ပဵၼ်ၸိူင်ႉႁိုဝ်ၼႆၶႃႈ။ ၶႃႈႁဝ်းတေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ၊ ပႂ်ႉမႃးထွမ်ႇတူၺ်းၵႂႃႇၸွမ်းၵၼ်ၶႃႈၼႃႈ။ ဢၼ်ၼႆႉၵေႃႈ မၼ်းၽၢၵ်ႇပၼ်ၶႃႈႁဝ်း ၸၢႆးဝၼ်းၵမ်းသိုဝ်ႈၼႆၶႃႈၼေႃႈ။ ၵမ်းၼႆႉ ၶႃႈႁဝ်းတေမႃးပၼ်မၼ်းထွမ်ႇ ယဝ်ႉၵေႃႈ ၶႃႈႁဝ်းၵေႃႈတေပႃးသပ်းၽတ်းႁေႃးၼႄမၼ်းၵမ်းသိုဝ်ႈၼႆၶႃႈ လွင်ႈၼႆႉၶႃႈၼႃႈ။ ၼႂ်းၸႄႈဝဵင်းမိူင်းၵိုင်ၼၼ်ႉၼႆၶႃႈၼေႃႈ။ ၵမ်းၶႃႈႁဝ်းတေမႃး ၶႃႈႁဝ်းႁႃပႆႇၺႃးၼႆၶႃႈၼေႃႈ။ ဢၼ်ၼႆႉ သဵင်ဢၢႆႈလွႆၶေႃၼႆၶႃႈၼႃႈ။ ပဵၼ်ၸိူင်ႉႁိုဝ်ၼႆ ၶႃႈႁဝ်းတေမႃးၽတ်းႁေႃးၼႄ ၵမ်းမႃးၼႃႈ ၶႃႈႁဝ်းတိုၵ်ႉႁႃယူႇ။ ၼႂ်းဝၼ်းႁေၼေႃႈ ပေႃးပဵၼ်ၵေႃႉၸၢႆးတႄႉတႄႉ ဢၼ်ႁဵတ်းၵၢၼ်တႃႇပေႃႈမႄႈၵူၼ်းမိူင်း တႃႇၸိူဝ်ႉၶိူဝ်း ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းတႄႉတႄႉၼႆၸိုင် ႁႃး တႆးဢွၼ်ႇမိူင်းလွႆၶေႃ ယွၼ်းၽိတ်ႈမွၵ်ႇသူသွင်ၵေႃႉ ပႃးတင်းထႅင်ႈၵူၼ်းၸိူဝ်းဢၼ်လႃႇဢၼ်သႄႉယူႇတၢင်းမိူင်းပိူၼ်ႈၸိူဝ်းၼၼ်ႉ မႃးမိူင်းတႆး ၼႃႇ ဝၼ်းဝၼ်း သူၵုမ်ႇသႄႉၼႄတပ်ႉသိုၵ်းတႆး SSA ၶႃႈ တင်းဝၼ်းတင်းဝၼ်း လွင်ႈမၢၵ်ႇတႅၵ်ႇသၢၵ်ႈသေႇၼႂ်းပိုၼ်ႉတီႈ သူဝႃႈဢမ်ႇၸိုင်ၸိူဝ်းဢၼ်မႃးၸိူဝ်းၼၼ်ႉၼၼ်ႉ မႃးမိူင်းတႆးလႄႈ ႁဝ်းလူင်းပိုၼ်ႉတီႈၸွမ်းၵၼ် ႁဝ်းလူင်းယဵပ်ႇတူၺ်း တင်းလၢႆးၵၢၼ်ၶဝ် တင်းၼမ်ႉမူၸိူဝ်း လူင်းယဵပ်ႇပိုၼ်ႉတီႈၸွမ်းၵၼ် တင်းၽၢႆႇမိူင်းပဵင်း ၸဝ်ႈဝၢင်ႇတေႃႇၸိူဝ်းၼႆႉ ၼႃႇ။ ၶွင်တႆး ၵႃႇလီႇႁေ တၢင်းႁူႉၵေႃႈဢမ်ႇႁႃ။ ဢေႃႈၶႃႈ ဢၼ်ၼႆႉ ၶႃႈတေမႃးၽတ်းၶေႃႈၼႄ လွင်ႈၽၢႆႇၶၢဝ်ႇ ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၶဝ်ဢိတ်းၶႃႈၼေႃႈ။ ဢၼ်ၼႆႉ ၵၢဝ်ႇထိုင်ၸိုဝ်ႈၶႃႈ ၵမ်းသိုဝ်ႈၼႆၶႃႈၼႃႇ။ ဢၼ်ၼႆႉ ဢမ်ႇလူဝ်ႇလႆႈလူင်းပိုၼ်ႉတီႈၵေႃႈ တႃၵေႃႈဢမ်ႇလႆႈဝွတ်ႇမိူၼ်တႃမႂ်းၼႃႇ ဢၢႆႈလွႆၶေႃ။ တႃၵေႃႈဢမ်ႇလႆႈဝွတ်ႇမိူၼ်တႃမႂ်း မိူၼ်ၸိူင်ႉၼင်ႇတႃမႂ်းၼၼ်ႉ တူၺ်းၵႃႈလႂ် မၼ်းႁၼ်ဢီႈသင်လေႃႈ။ လွင်ႈတႄႉၼၼ်ႉ မၼ်းတိုၼ်း တႃမႂ်းၼၼ်ႉ မၼ်းတိုၼ်းမီးယူႇယဝ်ႉ။ ၼႂ်းမၢၵ်ႇတႃမႂ်းၼၼ်ႉ ပဵၼ်လွင်ႈပႅတ်ႉ လွင်ႈလႅၼ် လွင်ႈလွၵ်ႇၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းယူႇၵမ်းသိုဝ်ႈ။ မႂ်းလၢတ်ႈဢွၵ်ႇမႃးလႄႈ တီႈဢၼ်ၼႂ်းၸႄႈဝဵင်းမိူင်းၵိုင် ၸႄႈဝဵင်းမိူင်းၵိုင်ၼႆႉၼႃႇ ၵဝ်တေလၢတ်ႈၼႄမႂ်း ဝၢၼ်ႈလႂ်လၢႆလၢႆၼႆႉ မႂ်းပႂ်ႉတူၺ်းၼႃႇ။ ဝၢၼ်ႈၼမ်ႉၵိုမ် ဢိူင်ႇပၢင်ႇၵေႇတု ဢၼ်ၼႆႉပဵၼ်ၼႂ်းဢိူင်ႇပၢင်ႇၵေႇတု ၸႄႈဝဵင်းမိူင်းၵိုင်။ ဢၼ်ၼႆႉၵေႃႈ ထုၵ်ႇႁေႃႈလိုပ်ႈဝႃႈ ပဵၼ်ၸႂ်သိုၵ်းၶူဝ်းလၢႆးၼႆသေ ဢၼ်ဢဝ်ဝႆႉပၼ်ၶၢဝ်းတၢင်းတႃႇ 5 ဝၼ်း ၶၢဝ်းတၢင်းတႃႇ 5 ဝၼ်းလႄႈ ဢမ်ႇပၢႆႈဢွၵ်ႇပူၼ်ႉ ၼႂ်းဝၢၼ်ႈၼမ်ႉၵိုမ်ၼႆႉၼႆၸိုင် ၶဝ်တေမိူဝ်းဢဝ်ၵႃးတေႃႉတၢင်ႇသေ မႃးထွၵ်ႇပႅတ်ႈတီႈၸႄႈဝဵင်းပၢင်လူင်။ ဢၼ်ၼႆႉ မႂ်းၶိုၼ်းဢွၵ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼိုင်ႈၼႃႇ။ မႂ်းၶိုၼ်းမႃးလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼိုင်ႈ။ ဢၼ်ၼႆႉ မႂ်းဝႃႈ မႂ်းလူင်းပိုၼ်ႉတီႈ မႂ်းယဵပ်ႇတူၺ်းၼႂ်းပိုၼ်ႉတီႈ ၵူၼ်းမိူင်းၵႂႃႇၵဵဝ်ႇဢီႈသင်ဢႃႈ။ ၵူၼ်းမိူင်းပဵၼ်သိုၵ်းၶူဝ်းလၢႆးႁႃႉ။ ၵူၼ်းမိူင်းဢမ်ႇလႆႈယိပ်းမၢၵ်ႇၵွင်ႈ ဢမ်ႇလႆႈၵႂႃႇႁၢင်ႈမၢၵ်ႇၵၢင်ႈမၢၵ်ႇၼၼ်ႉ ပဵၼ်ပေႃႈမႂ်းၵေႃႉႁဵတ်း မႂ်းသမ်ႉမႃးၼႄးသႂ်ႇတပ်ႉသိုၵ်းၸိုင်ႈတႆး RCSS ယူႇတႃႇသေႇ လႄႈ ပေႃႈမႄႈပီႈၼွင်ႉၵူၼ်းမိူင်းယူႇတႃႇသေႇ။ မႂ်းဢမ်ႇလူဝ်ႇလႆႈႁွင်ႉဝႃႈ SSPP SSA ၸဝ်ႈၼႃႈတီႈ SSPP ၸဝ်ႈၼႃႈတီႈဢီႈသင် ၸဝ်ႈၼႃႈတီႈၼၼ်ႉ ဢမ်ႇႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်း တေလၢတ်ႈၼႄမႂ်းၼႃႇ။ ၵဝ်တေလၢတ်ႈၼႄမႂ်း ၵဝ်တေလၢတ်ႈဢဝ်ၵုသူဝ်ႇမၼ်းၼႃႇ။ ပေႃးမႂ်းၶႂ်ႈႁူႉတီႈပွင်ႇမၼ်း ဢၼ်ဝႃႈၸဝ်ႈၼႃႈတီႈ ဢၼ်ဝႃႈၼႆႉ ၸဝ်ႈၼႃႈတီႈၼႆႉ ပိူၼ်ႈၽၢႆႇၵႅတ်ႇၶႄလႄႈ ႁူမ်ႇလူမ်ႈပၼ်ၵူၼ်းမိူင်း။ ၵူၺ်းၵႃႈ ဢၼ်မႂ်းႁဵတ်းယူႇၼႂ်းဝၼ်းမိူဝ်ႈၼႆႉ လွၵ်ႇလႅၼ်တဵၵ်းတဵင် ဝိပ်ႇငႅၼ်းၵူၼ်းမိူင်းႁႂ်ႈၵွတ်ႇၽၢၼ်။ ဢၼ်တီႈဝႃႈမၢၵ်ႇတႅၵ်ႇ ဢၼ်ဝႃႈၼၼ်ႉ ပဵၼ်မၢၵ်ႇၵူၼ်းမိူင်းႁႃႉ။ တီႈဝႃႈၼႆႉ တပ်ႉသိုၵ်းမႃးၵွၼ်ႇၵူၼ်းမိူင်းႁႃႉ ၵူၼ်းမိူင်းမႃးၵွၼ်ႇတပ်ႉသိုၵ်း ၵဝ်ထၢမ်တူၺ်းမႂ်းဢိတ်းၼိုင်ႈၼႃႇ ဢၢႆႈလွႆၶေႃ။ ဢၼ်မႂ်းလဵပ်ႈႁဵၼ်းႁူႉၵၢၼ်မိူင်း ဢၼ်ဝႃႈၼၼ်ႉ ၵၢၼ်မိူင်းပိူၼ်ႈႁဵတ်းၸိူင်ႉႁိုဝ် ၵၢၼ်သိုၵ်းပိူၼ်ႈႁဵတ်းၸိူင်ႉႁိုဝ် မႂ်းလၢတ်ႈၼႄၵဝ်လူး။ ပေႃးမႂ်းဢမ်ႇႁူႉ မိူၼ်ၸိူင်ႉၼင်ႇ ဢၼ်ၵဝ်ယၢမ်ႈလၢတ်ႈတေႃႇမႂ်း မိူဝ်ႈပီပူၼ်ႉမႃးၼၼ်ႉ ၵႂၢမ်းတွပ်ႇမႂ်းလႄႈ တင်းၵႂၢမ်းထၢမ်ၵဝ်ၼၼ်ႉ မႂ်းဢမ်ႇတွပ်ႇလႆႈသေၶေႃႈ။ ၵမ်းၼႆႉ ၵဝ်ၶႂ်ႈလၢတ်ႈတေႃႇလႄႈ ၵဝ်ၶႂ်ႈထၢမ်မႂ်း လွင်ႈဢၼ်ပဵၼ်တႄႉမီးတႄႉ ဢၼ်ၸိူင်ႉၼၼ်ၸိူင်ႉၼႆ မႂ်းဢမ်ႇႁတ်းလၢတ်ႈတေႃႇၵဝ်၊ ထူဝ်းၵႂႃႇႁႃမႂ်းၵေႃႈ ဢမ်ႇႁတ်းတၵ်ႉသင်။ ၵွပ်ႈသင်လႄႈ မႂ်းၵူဝ်ၵဝ်လႃႇ။ ၵဝ်ဢမ်ႇလႆႈမီးၵွင်ႈမိူၼ်မႂ်း၊ ၵဝ်ဢမ်ႇလႆႈပႃးၵွင်ႈဢႃႇၵႃႉ၊ ၵဝ်ဢမ်ႇလႆႈပႃးၵွင်ႈပတ်းၸိူင်ႉၼင်ႇမႂ်း။ ၵဝ်မီးသူပ်းၼႆႉလၢႆလၢႆ မႂ်းတင်းၵူဝ်ၵဝ်ၼႆႉ မၼ်းပွင်ႇဝႃႈ တၢင်းၵတ်ႉၶႅၼ်ႇ လဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်းမႂ်း ပေႉတူဝ်လီၼႃႇယဝ်ႉၼႆၼႃႇ။ ဢၼ်ၼႆႉ မႃးထႅင်ႈထီႉသွင် ဝၢၼ်ႈႁူဝ်ၼႃး ဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင်၊ ဝၢၼ်ႈၵွင်း ဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင်၊ ဝၢၼ်ႈႁူၺ်ႈၸိုၵ်ႉ၊ ဝၢၼ်ႈႁူၺ်ႈၸိုၵ်ႉၼႆႉ ပဵၼ်ၼႂ်းၸႄႈဝဵင်းမိူင်းၵိုင် ယူႇၸွမ်းၵၼ် ပဵၼ်ၼႂ်းဢိူင်ႇႁူဝ်ၼႃး။ ၵူၺ်းၵႃႈ ဝၢၼ်ႈႁူၺ်ႈၸိုၵ်ႉၼႆႉ ပဵၼ်ဝၢၼ်ႈပီႈၼွင်ႉလွႆ။ ၵူၺ်းၵႃႈ ဝၢၼ်ႈပီႈၼွင်ႉလွႆၼႆႉ သူတေဢမ်ႇႁတ်းၵႂႃႇတုမ်ႉတိူဝ်ႉ။ သင်ဝႃႈသူတုမ်ႉတိူဝ်ႉမိူဝ်ႈလႂ်ၼႆၵေႃႈ ၼႂ်းၸႄႈဝဵင်းသီႇပေႃႉ ၼႂ်းၸႄႈဝဵင်းၵျွၵ်ႉမႄး ဢမ်ႇၼၼ် ၼႂ်းၸႄႈဝဵင်းမိူင်းမိတ်ႈၼႆႉ ဢွၵ်းဢေႃ SSPP ဢၼ်ဝႃႈပဵၼ်သိုၵ်းၶူဝ်းၶဵဝ်ၼၼ်ႉ ဝၢၵ်ႇဝိုဝ်မူတ်း။ ပေႃးသူဢမ်ႇယုမ်ႇ ၸၢမ်းတူၺ်း ႁၢႆႉတေႃႇတႆးၵူၺ်းလႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးပိူၼ်ႈလၢတ်ႈလွင်ႈတႄႉၼၼ်ႉၼႆ ပဵၼ်ၸိူင်ႉႁိုဝ်လႃႇ။ သူသမ်ႉဝႃႈ ပိူၼ်ႈဢမ်ႇႁူႉၵၢၼ်မိူင်း။ ဢၼ်မႂ်းႁူႉၵၢၼ်မိူင်းၼၼ်ႉ မႂ်းတမ်းႁတ်းတွပ်ႇပၼ်ၵဝ် တူဝ်တေႃႇတူဝ်ၼၼ်ႉ မႂ်းၵူဝ်သင်ၵဝ်လႃႇ။ ၵဝ်ဢမ်ႇလႆႈမီးၵွင်ႈဢႃႇၵႃႉမိူၼ်မႂ်း၊ ၵဝ်ဢမ်ႇလႆႈမီးမိတ်ႈမီးၽႃႉမိူၼ်မႂ်း။ ၵဝ်မီးသူပ်းလႄႈၵႂၢမ်းၵူၺ်း၊ ၵဝ်ပဵၼ်ၵူၼ်းမိူင်း၊ ၵဝ်ဢမ်ႇယူႇၼႂ်းတပ်ႉသိုၵ်း ႁႂ်ႈၵိၼ်ၶဝ်ႈၵူၼ်းမိူင်း ၶိုၼ်းသႄႉၵူၼ်းမိူင်း ၶိုၼ်းဝိပ်ႇငႅၼ်းၵူၼ်းမိူင်း ႁႂ်ႈၵဝ်ဢမ်ႇႁဵတ်းလႆႈၼႃႇ။ လွင်ႈလဵပ်ႈႁဵၼ်းၵၢၼ်မိူင်း ဢၼ်ဝႃႈၼႆႉ ပေႃးဢွၵ်းဢေႃမွၵ်ႈမႂ်းၼႆႉၵူၺ်းတႄႉ မႃးၶွၵ်ႈဢဝ်ၶီႈတိၼ်ၵဝ်ၼႆႉ မႂ်းပႃႉသႂ်ႇၼိူဝ်ႁူဝ်မႂ်းၼၼ်ႉထႅင်ႈဢိတ်းၼႄႇ ၸွင်ႇမႂ်းတေလႅတ်းၶိုၼ်ႈမႃးထႅင်ႈၼႃႇ။ ၽူႈယႂ်ႇၵူၼ်းလူင် ၼႂ်းတပ်ႉၸုမ်းၶူဝ်းၶဵဝ် ဢမ်ႇၸႂ်ႈၵူၼ်းလီႁေၵေႃႉ ၸႂ်ႉဢႃႇၼႃႇမိူၵ်ႈလႄႈ ၵိၼ်ၸၢင်ႈသိုၵ်းမၢၼ်ႈ ၵိၼ်ၸၢင်ႈၸုမ်းသိုၵ်းဝႃႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈမၢၵ်ႇတႅၵ်ႇ လွင်ႈတၢင်းဢၼ်မၢၵ်ႇတႅၵ်ႇ တီႈၼႃးႁီးၼၼ်ႉ ဢမ်ႇၸႂ်ႈသိုၵ်းၶူဝ်းလၢႆးမိူဝ်းပွႆႇ၊ ဢမ်ႇၸႂ်ႈသိုၵ်းၶူဝ်းလၢႆးမိူဝ်းႁၢင်ႈ။ ဢၼ်ၼႆႉပဵၼ်သိုၵ်းမၢၼ်ႈလႄႈသိုၵ်းဝႃႉ ႁူမ်ႈၵၼ်ၽႅၼ်ၵၢၼ် တႃႇတေႁဵတ်းႁႂ်ႈၼမ်ႉငိူဝ်ႈ SSPP ဢွၵ်ႇထႅင်ႈ ဢၢႆႈၸႄႈဝဵင်းမိူင်းၵိုင် ၸွင်ႇမႂ်းႁူႉၼႃႇ။ ပေႃးမႂ်းၶႂ်ႈႁူႉ လွင်ႈတႅတ်ႈတေႃးမၼ်း မႃးထၢမ်ၵဝ်ၼႆႉ။ ဢၼ်တီႈဝႃႈတေႁေႃႈလိုပ်ႈၵူၼ်းမိူင်းပၢႆႈ ဢၼ်ဝႃႈၼၼ်ႉ မႂ်းၵဵပ်းဢဝ်ၺၢၼ်ႇၽႂ်မႃးလႃႇ၊ မႂ်းၵဵပ်းဢဝ်ၺၢၼ်ႇပေႃႈၼႃႈၵမ်ႇၼႃႈလမ်မႂ်း မိူဝ်ႈပီပၢၼ်တႅပ်းသီႇတႅပ်းၼၼ်ႉမႃးၸႂ်ႉတေႃႇမႂ်း ႁူႉတီႈပွင်ႇမၼ်း။ ဢၢႆႈမၢၼ်ႈထၢၵ်ႈၼႃႈယၢဝ်းၽႃႇ ဢၢႆႈၼႃႈယၢဝ်းသူၼ်တိၼ်ၼႆႉၼႃႇ ပေႃႈမႂ်းၵေႃႈ ပိူၼ်ႈႁႅမ်တၢႆ၊ မႂ်းၵေႃႈ တေလႆႈၺႃးပိူၼ်ႈႁႅမ်တၢႆႁႅင်းၼႃႇ။ မႂ်းၶႂ်ႈႁူႉတီႈပွင်ႇမၼ်းၵေႃႈ ဢၢႆႈလွႆၶေႃ။ ပေႃးၽၢႆႇၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၼႆႉ ဢၼ်ၸိူင်ႉၼင်ႇ ၼႂ်းတပ်ႉၸုမ်းၶၢဝ်ႇၽၢႆႇ RCSS ၼႆႉ တမ်းပႆႇဢွၵ်ႇ လွင်ႈတၢင်းၸိူင်ႉၼၼ်ၸိူင်ႉၼႆသင် သူၼႆႉ ပေႃးလႅၼ်ႈလႅၼ်ႈ ႁဵတ်းမႃလႅၼ်ႈတၢင်းၽၢၼ် ဢၼ်ၼၼ်ႉ ပဵၼ်ၸုမ်းသူၼႆႉလၢႆလၢႆ။ ထၢင်ႇဝႃႈ ၵူၼ်းမိူင်းတေယုမ်ႇယမ်၊ ထၢင်ႇဝႃႈ ၵူၼ်းမိူင်းၼၼ်ႉ တေၸိုဝ်ႈၸႂ်ႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီးၵေႃႈ မိူၼ်ၵၼ်။ သူလၢတ်ႈဝႃႈ RCSS ဢမ်ႇမီးၼႂ်းၸႄႈဝဵင်းၵေးသီး၊ သူသမ်ႉလၢတ်ႈဝႃႈ ဝႃႈၵူၼ်းမိူင်းၼႆႉ ဢမ်ႇလႆႈပၢႆႈ။ ဝၢၼ်ႈတီႈဢၼ်မီး 80 လင်ၶႃးႁိူၼ်းၼၼ်ႉ မိူဝ်ႈလဵဝ် ၵိုတ်းလၢႆႁိူၼ်း၊ မႂ်းတွပ်ႇပၼ်ၵဝ်ထႅင်ႈၵေႃႈလႆႈ။ ၼႂ်းၸႄႈဝဵင်းၵေးသီးၵေႃႈ ၵႂႃႇၵမ်ႇလၢတ်ႈဝၢၼ်ႈမၼ်းၼႃႇ။ ဢၼ်လၢတ်ႈမႃးၼႆႉ ဢမ်ႇၸႂ်ႈၵူၼ်းမိူင်း၊ ပဵၼ်ၵူၼ်းၼႂ်းတပ်ႉၸုမ်း SSPP ၶူဝ်းၶဵဝ်ၵမ်းသိုဝ်ႈ။ ၵူၺ်းၵႃႈ ၵဝ်တေဢမ်ႇလၢတ်ႈၸိုဝ်ႈမၼ်း ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ။ ဢၢႆႈလွႆၶေႃ မႂ်းဢမ်ႇလူဝ်ႇလႆႈလူင်းလဵပ်ႈႁဵၼ်းပိုၼ်ႉတီႈသင်သင်လူး၊ လွင်ႈတၢင်းၸိူဝ်းၼႆႉ မႂ်းတေဢဝ်ၼမ်ႉငိူဝ်ႈမႂ်း ပေႃႇပွၵ်ႈၼႄၵူၼ်းမိူင်းတိၵ်းတိၵ်း။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈမႂ်းပေႃႇပွၵ်ႈဝႃႈ ပဵၼ်ၸိူင်ႉၼၼ်ဢိူဝ်ႈ ၵႂႃႇမီးၸိူင်ႉၼႆဢိူဝ်ႈ ႁဵတ်းၸိူင်ႉၼၼ်ဢိူဝ်ႈ မႃးလူင်းပိုၼ်ႉတီႈလႄႈ မီးၵူၼ်းငိူဝ်ႈၸိူင်ႉမႂ်းၵူၺ်းဢႃႈ၊ ဢမ်ႇႁူႉတီႈပွင်ႇမၼ်း။ ၵဝ်တေလၢတ်ႈၼႄမႂ်းႁေ မိူၼ်ၸိူင်ႉၼင်ႇဢၼ်ဝႃႈ ဝၢၼ်ႈၼမ်ႉၵိုမ် ဝၢၼ်ႈႁူဝ်ၼႃး ဝၢၼ်ႈၵွင်းၼႆႉ ဝႃႈပဵၼ်ဝၢၼ်ႈသိုၵ်းၶူဝ်းလၢႆးၼႆသေ ဢၼ်ဢဝ်ႁႂ်ႈပူၼ်ႉၼႂ်းၼႃႈတီႈၶူဝ်းၶဵဝ် SSPP ဢဝ်ၵႂႃႇထွၵ်ႇပႅတ်ႈ ၼႂ်းၸႄႈဝဵင်းပၢင်လူင် ဢၼ်ၼႆႉဢႃႈ ၵဝ်ၶႂ်ႈထၢမ်မႂ်းဢိတ်းၼိုင်ႈ ဢွၵ်းဢေႃမႂ်းဢဝ်တီႈလႂ်မႃးဝူၼ်ႉဝႃႈ ၵူၼ်းသိုၵ်းလႄႈၵူၼ်းမိူင်းၼၼ်ႉ ၽႂ်မႃးၵွၼ်ႇ။ ၼႂ်းတပ်ႉသိုၵ်းၶူဝ်းၶဵဝ် SSPP ဢၢႆႈငိူဝ်ႈၸုမ်း ဢၢႆႈငိူဝ်ႈ ဢၢႆႈငဝ်ႈၼႆႉ မၼ်းလုၵ်ႉတီႈလႂ်မႃး။ လင်ႁိူၼ်းပိူၼ်ႈပၵ်းၼိူဝ်လိၼ်မိူင်းပွတ်းတွၼ်ႈၼႆႉ တႄႇမိူဝ်ႈပၢၼ်ပူႇပၢၼ်မွၼ်ႇပိူၼ်ႈ မႂ်းလုၵ်ႉတီႈလႂ်မႃး တိုၵ်ႉႁႃမႃးယူႇ တႃႇတေမႃးလိုပ်ႈပိူၼ်ႈပၢႆႈၼႆႉ ဢၼ်ဝႃႈပဵၼ်ၽူႈဢွၼ်ႁူဝ်ၼိုင်ႈၵေႃႉၼႆႉ တေလႆႈၸႂ်ႉဢႃႇၼႃႇငိူဝ်ႈၸိူင်ႉၼႆၵူၺ်းႁႃႉ။ လီၸဵပ်းၸႂ်ႁႃႉ ဢမ်ႇလီၸဵပ်းၸႂ်ၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈႁဵတ်းမႃး ပီယၢဝ်းၶၢဝ်းႁိုင် ပိူၼ်ႈႁဵတ်းႁိူၼ်းၶႅမ်ႉ ႁဵတ်းႁိူၼ်းဢုတ်ႇ ၸိူင်ႉႁိုဝ်လႃႇ ၼႂ်းဝၢၼ်ႈၸိူဝ်းၼႆႉ သမ်ႉဢဝ်ဝၢၼ်ႈ တေဢဝ် တေလိုပ်ႈၵူၼ်းဝၢၼ်ႈၸိူဝ်းၼႆႉပၢႆႈသေ ဢဝ်ၸုမ်းၵျႃႇၽႅၼ်ႉၼႆႉ မိူဝ်းပၵ်း သမ်ႉတေဢဝ်ႁဵတ်းတပ်ႉၶဝ်ထႅင်ႈ။ ဢၼ်ၼႆႉ မၼ်းလီလႆႈပဵၼ်မႃးယဝ်ႉၼႄႇ ၼႂ်းၸုမ်းၶူဝ်းၶဵဝ်။ ပေႃးဢမ်ႇပေႉတူဝ်ၵေႃႈ ဝၢင်းၵွင်ႈႁေ ယႃႇပေလႅၼ်ၵိၼ်လွၵ်ႇၵိၼ်ၵူၼ်းမိူင်းတႆးတိၵ်းတိၵ်းလႃႈ။ ႁႂ်ႈၵူၼ်းမိူင်းတႆး လႆႈလိုမ်းတႃဢႃႈပၢၵ်ႇၽွင်ႈ၊ ႁႂ်ႈမိုၼ်းတႃႁၼ်တီႈလႅင်းၽွင်ႈ ၼႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၵဝ်ၶႃႈပဵၼ်ၽႂ်လႃႇ၊ ၵဝ်ၶႃႈပဵၼ်ၵူၼ်းမိူင်း၊ ၵဝ်ၶႃႈပဵၼ်ၵူၼ်းမိူင်းၶႃႈ။ ၵဝ်ၶႃႈဢမ်ႇၸႂ်ႈသိုၵ်း၊ ၵဝ်ၶႃႈဢမ်ႇၸႂ်ႈၽူႈၶဵၼ်။ သမ်ႉမႃးမၵ်းမၼ်ႈ ၵဝ်ၶႃႈပဵၼ်ၽူႈၶဵၼ်လႄႈ ၵူၼ်းၸုမ်း RCSS ၵေႃႈပဵၼ်ၽူႈၶဵၼ် ၼႂ်းတပ်ႉသိုၵ်းၶူဝ်းၶဵဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၽူႈၶဵၼ်တႆးၼၼ်ႉ မၢၼ်ႈ SSPP ဝႃႉ UWSA ဢၼ်ၼႆႉၶႃႈၼႃႈ ပဵၼ်ၸိူင်ႉႁိုဝ် သဵင်ၼႃႇ။ ပေႃးဝႃႈႁဝ်းၶႃႈမႃးလၢတ်ႈၸိူင်ႉၼႆၸိူင်ႉၼၼ်ၼႆ ၵမ်းတေဝႃႈ မႂ်းႁၼ်ယူႇႁႃႉ တႃၵေႃႈလႆႈမီးသွင်ၶွၼ်ၵူၺ်း၊ ၵူၺ်းၵႃႈမၼ်းမုၼ်ၶဝ်ႈၶူဝ်မိူၼ်ၸိူင်ႉၼင်ႇတႃၸုမ်းမႂ်းၼၼ်ႉၼႃႇ ၸွင်ႇမႂ်းႁူႉၼႄႇ။ ၸွင်ႇမႂ်းႁူႉၼႄႇ။ ပေႃးပိူၼ်ႈလၢတ်ႈတႄႉတႄႉ ပေႃးပိူၼ်ႈဝႃႈႁႃႉမႃး ပိူၼ်ႈသႄႉ ပိူၼ်ႈၼႄႉ လူင်းမႃးလႄႈ ၼႂ်းၼႃႈတီႈၼၼ်ႉ ၼႃႈတီႈၼႆႉ တႃၵူၼ်းတင်းၼမ်လႄႈ တႃမႂ်းၼၼ်ႉ မၼ်းတိုၼ်းမီးမွၼ်း ပေႃးမႂ်းၶႂ်ႈႁူႉတီႈပွင်ႇမၼ်း။ ဢမ်ႇဝႃႈၵူၼ်းလူင်ၼႂ်းတပ်ႉၸုမ်း SSPP ၵေႃႉလႂ် ဢၼ်ငိုဝ်ႈငႃႉၼၼ်ႉ မၼ်းၵိၼ်လီၵႂၢႆးႁႃႉ၊ ဢမ်ႇၼၼ် မၼ်းယွၼ်းၵိၼ်ၼမ်ႉၼူမ်းၵႂၢႆး တီႈဢၼ်ပႆႇလႆႈႁဵတ်းဢၼ်ဢႅပ်ႇမၼ်းၼၼ်ႉႁႃႉ ၶႂ်ႈဝႃႈၼႆ မၢင်ၵမ်းၼႆႉ ၼႃႈ။ ၵမ်းတေၼႄဝႃႈၸိူင်ႉၼၼ် ၵႂႃႇၸိူင်ႉၼႆ မီးၸိူင်ႉၼၼ်။ ပဵၼ်ၸုမ်းဢၢႆႈငိူဝ်ႈဢၢႆႈငႃႉလၢႆလၢႆႁႃႉ သႃႇသူၼႆႉဝႃႈ။ ပေႃးတေလၢတ်ႈၸိူင်ႉၼၼ်ၵေႃႈ သမ်ႉတေဝႃႈ ပိူၼ်ႈသႄႉသူ ပိူၼ်ႈၼႄ ႁဵတ်းၼႆယူႇတိၵ်းတိၵ်းၼၼ်ႉ ၵဝ်ၶႃႈပႄႉလီမိူဝ်ႇလီၸၼ်ၼႃႈသူဝႃႈ။ ဢၼ်ၼႆႉၵေႃႈ သိူဝ်ထိူၼ်ႇၼႆၶႃႈၼေႃႈ ဝၼ်းထီႉ 5 သိုၵ်း SSPP ၸႂ်မိူၵ်ႈတေႃႇၵူၼ်းမိူင်း ၵူၼ်းမိူင်း ၶိူဝ်းတူဝ်ၸဝ်ႈၵဝ်ႇ တဵၵ်းႁေႃႈလိုပ်ႈၵူၼ်းမိူင်း ၼႂ်းဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင် ၼႂ်းဝၼ်းထီႉ 5 4 လိူၼ် ပီ 2025 ၸိူဝ်းထိူၼ်ႇ။ ၼႂ်းလိူၼ်ထီႉ 4 ပီ 2025 ၼႆႉ ၸုမ်းသိုၵ်းၶူဝ်းၶဵဝ် SSPP ၶီႈၶႃႈ UWSA ၶီႈၶႃႈ UWSA ဢဝ်လွင်ႈတၢင်းဝႃႈ ယွၼ်ႉလွင်ႈမၢၵ်ႇတႅၵ်ႇၼႆသေ ဢထမ်ႇမတဵၵ်းႁေႃႈလိုပ်ႈၵူၼ်းမိူင်း ၸိူဝ်းပဵၼ်ပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းလၢႆး RCSS/SSA ၼႂ်းဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင် ႁႂ်ႈၶၢႆႉဢွၵ်ႇဝၢၼ်ႈလႄႈ ႁႂ်ႈၶၢႆႉဢွၵ်ႇဝၢၼ်ႈလႄႈ ပၼ်ၶၢဝ်းယၢမ်းတႃႇ 5 ဝၼ်း မၢႆ ၶၢႆႉႁႂ်ႈယဝ်ႉၼႆသေ ႁဵတ်းႁႂ်ႈၵူၼ်းဝၢၼ်ႈၶဝ် လႆႈလိူတ်ႈမႆႈထူပ်းတၢင်းယၢပ်ႇၽိုတ်ႇဝႆႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၼႂ်းၸႄႈဝဵင်းမိူင်းၵိုင် ၵေႃႉၼိုင်ႈ လၢတ်ႈၼႄဝႃႈ ၸႂ်ႈၶႃႈဢေႃႈ မိူဝ်ႈဝႃးၼႆႉ သိုၵ်းၶူဝ်းၶဵဝ်ၶဝ် မႃးတဵၵ်းၸႂ်ႉၵူၼ်းဝၢၼ်ႈ ၸိူဝ်းဢၼ်ပဵၼ်ပီႈၼွင်ႉ ၵူၼ်းသိုၵ်း ၸိူဝ်းဢၼ်ၵႂႃႇႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈဝႆႉ တီႈၼႂ်းတပ်ႉသိုၵ်းၶူဝ်းလၢႆး RCSS/SSA ႁႂ်ႈၵဵပ်းၶူဝ်းႁိူၼ်းယေးလႄႈ ထွၼ်သဝ်ႁိူၼ်းသေ ၶၢႆႉဢွၵ်ႇဝၢၼ်ႈၵႂႃႇ ယူႇတၢင်းတၢင်ႇတီႈၼႆဢေႃႈ။ ၶဝ်ဝႆႉပၼ်ၶၢဝ်းတၢင်းတႃႇ 5 ဝၼ်းၵူၺ်း ၼႆၶႃႈ။ ၼႂ်းဢိူင်ႇႁဝ်းၶႃႈၼႆႉ ပေႃႈမႄႈသိုၵ်းၶူဝ်းလၢႆးတႄႉ လႅပ်ႈပၢႆႈမူတ်းယဝ်ႉ တေၵိုတ်းသၢႆပီႈသၢႆၼွင်ႉ ၸိူင်ႉၼၼ်ၵေႃႈ သိုၵ်းၶူဝ်းၶဵဝ်ၶဝ်သမ်ႉ ၶႂ်ႈလိုပ်ႈဢွၵ်ႇၼႂ်းၼႃႈတီႈၶဝ်ၼႆဢေႃႈ။ လွင်ႈတၢင်းမၼ်းတႄႉ ၶဝ်ၼႄဝႃႈ လဵင်ႉၶဝ်ႈသိုၵ်းၶူဝ်းလၢႆး လဵင်ႉၶဝ်ႈသိုၵ်းၶူဝ်းလၢႆးလႄႈ လၵ်ႉၵပ်းသိုပ်ႇပၼ်ၶဝ်ႈသိုၵ်းၶူဝ်းလၢႆး ႁႂ်ႈၸုမ်းၶူဝ်းလၢႆးမႃးႁၢင်ႈမၢၵ်ႇသႂ်ႇၶဝ်ၼႆဝႃႈ။ တီႈတႄႉမၼ်း ၵၢၼ်သိုၵ်းၼႆႉ မၼ်းဢမ်ႇၵဵဝ်ႇသင်တင်းၵူၼ်းမိူင်းႁဝ်း။ လၢႆးၶဝ်ႁဵတ်းၼႆႉ မိူၼ်ဝႃႈ ၽိတ်းမေႃႈယဝ်ႉပေႃႉၵၢၵ်ႇ ဢၼ်ဝႃႈၼၼ်ႉယဝ်ႉ။ လၢႆးၼႆႉ ၸႂ်ႉဢႃႇၼႃႇပၢႆၵွင်ႈသေ မိပ်ႇၼဵၵ်းတဵၵ်းတဵင် ႁေႃႈလိုပ်ႈၵၼ်ၸိူင်ႉၼႆ မၼ်းဢမ်ႇပိူင်ႈသင်ၵၼ်တင်းၸုမ်းၸူၼ်လႄႈသိုၵ်းမၢၼ်ႈ လၢတ်ႈၼင်ႇၼႆ။ သိုပ်ႇလၢတ်ႈၼႄထႅင်ႈဝႃႈ ၼႂ်းဝၢၼ်ႈၸွၵ်ႉ လႄႈ ဝဵင်းမိူင်းၵိုင်ၼႆႉ မီးလင်ႁိူၼ်းၵူၼ်း ဢၼ်ၵႂႃႇၶဝ်ႈႁၢပ်ႇထၢမ်းၵၢၼ်ၼႂ်းၸုမ်းၶူဝ်းလၢႆးၼၼ်ႉ ဢမ်ႇယွမ်း 70 ပၢႆ။ ဢၼ်သိုၵ်းၶူဝ်းၶဵဝ်ၶဝ်မႃးႁေႃႈလိုပ်ႈၵမ်းၼႆႉၵေႃႈ ၵူၼ်းလူင်ၼႂ်းဝၢၼ်ႈၸွၵ်ႉၼႆႉ သမ်ႉၶိုၼ်းလၢတ်ႈၶဝ်ၵႂႃႇဝႃႈ ပေႃးႁေႃႈလိုပ်ႈၵေႃႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ် ပၢႆႈတင်းဝၢၼ်ႈၵူၺ်းယဝ်ႉ ဝႃႈၼႆဢေႃႈ။ ဝၢၼ်ႈၸွၵ်ႉၼႆႉ ၶဝ်မႃးၵဵပ်းၸူးၵၼ် ၶဝ်မႃးၶွၼ်ႈၸူးၵၼ် တီႈဝၢၼ်ႈမႂ်ႇ ဢၼ်ၶဝ်ႁွင်ႉဝႃႈ ဝၢၼ်ႈမႂ်ႇၵုၼ်ၼႃးၼၼ်ႉဢေႃႈ။ လင်ႁိူၼ်းၵူၼ်းဝၢၼ်ႈတင်းမူတ်းၼႆႉ တေမီးယူႇ 100 ပၢႆၼႆႉၼႃႇ ဝႃႈၼႆ။ လွင်ႈၼႆႉ ၽၢႆႇ SSPP ဢွၵ်ႇၶၢဝ်ႇၵၢဝ်ႇၼႄဝႆႉဝႃႈ မိူဝ်ႈၼႆႉ လိူၼ်ဢေႇပရႄႇ 2 ဝၼ်း ၶၢဝ်းယၢမ်းဝၢႆးဝၼ်း 5 မူင်း 17 5 မူင်း 17 သၢႆသိုၵ်း SSPP/SSA တီႈႁိမ်းၶူဝ်မႂ်ႇ ၼမ်ႉတဵင်း ၸႄႈဝဵင်းမိူင်းၵိုင်ၼၼ်ႉ 6 လၵ်း မိူဝ်ႈလိူၼ်ဢေႇပရႄႇ 1 ဝၼ်း ၶၢဝ်းယၢမ်းၵၢင်ၼႂ် 8 မူင်း 15 မိၼိတ်ႉ မႅၼ်ႈၽွင်းလူတ်ႉၵႃးသၢႆသိုၵ်း SSPP ၶီႈၶႃႈ UWSA လုၵ်ႉဝၢၼ်ႈပၢင်ႇၵေႇတု ၵႂႃႇတၢင်းဝဵင်းမိူင်းၵိုင် မိူဝ်ႈႁွတ်ႈၽႅဝ်တီႈၶွင်ႇၼႃးႁီး ၼႂ်းၵႄႈၵၢင်ဝၢၼ်ႈပၢင်ႇၵေႇတုလႄႈ ဝၢၼ်ႈၼႃးတီး ၼႂ်းဢိူင်ႇပၢင်ႇၵေႇတု ၸႄႈဝဵင်းမိူင်းၵိုင်ၼၼ်ႉ ၵူၼ်းသိုၵ်း RCSS ႁပ်ႉသွတ်ႉမၢၵ်ႇသႂ်ႇထႅင်ႈ 10 လုၵ်ႈၼႆယဝ်ႉ။ ၵူၼ်းမိူင်းပိုၼ်ႉတီႈတႄႉဝႃႈ ယွၼ်ႉၶဝ်သွၵ်ႈတဝ်လႄႈ ၶဝ်ၽႃႇၺႃးၵူၺ်း သၢႆၵႃးသိုၵ်းဢၼ်ၺႃးၼၼ်ႉ ၵမ်ႈၼမ်ပဵၼ်သိုၵ်းဝႃႉၼႆယူႇယဝ်ႉ။ ဝၢႆးသေသိုၵ်း SSPP ဢွၼ်ဢဝ်ၸုမ်းဢူၺ်းလီမၼ်း လိုပ်ႈလမ်းတိုၵ်း RCSS ၼႂ်းမိူင်းတႆးပွတ်းႁွင်ႇ ပွတ်းၵၢင် ထိုင်လူင်းမႃးပွတ်းၸၢၼ်းၼၼ်ႉ ႁဵတ်းႁႂ်ႈဝၢၼ်ႈႁဝ်း ဢိူင်ႇႁဝ်း တီႈဢၼ်ယၢမ်ႈပဵၼ်ဝၢၼ်ႈမူၼ်းၵူၼ်းၵိုၼ်းလႄႈ ယၢမ်ႈမီးလင်ၶႃးႁိူၼ်းၵူၼ်း ၼပ်ႉႁူဝ်သိပ်းႁူဝ်ပၢၵ်ႇၼၼ်ႉ ယဵၼ်းပဵၼ်ဝၢၼ်ႈၵဝ်ႇလဝ်ႈႁၢမ်း ၵႂႃႇတင်းၼမ်သေ တေႃႇထိုင်ယၢမ်းလဵဝ် တေႃႇထိုင်ယၢမ်းလဵဝ်ၼႆႉၵေႃႈ ယွၼ်ႉပၼ်ႁႃၼႂ်းၵႄႈ သိုၵ်းတေႃႇသိုၵ်း ၼင်ႇၵၼ်သေ သိုၵ်းၶူဝ်းၶဵဝ်သမ်ႉ ၵၢဝ်ႇၼႄဝႃႈ ၵူၼ်းမိူင်းပဵၼ်ၸႂ်ၶူဝ်းလၢႆး လဵင်ႉၶဝ်ႈလႄႈ ၵပ်းသိုပ်ႇၶူဝ်းလၢႆး ပဵၼ်ပေႃႈမႄႈပီႈၼွင်ႉသိုၵ်းၶူဝ်းလၢႆး ၵဵဝ်ႇၶွင်ႈၶူဝ်းလၢႆး ၵဵဝ်ႇၶွင်ႈၶူဝ်းလၢႆးၼႆသေ တဵၵ်းႁေႃႈလိုပ်ႈၵူၼ်းဝၢၼ်ႈ ၶၢႆႉပၢႆႈဝၢၼ်ႈၵူၺ်းဢမ်ႇၵႃး လွၵ်ႇငိုတ်ႈ လွၵ်ႇငိုတ်ႈ ၶႃႈႁႅမ်ၵူၼ်းမိူင်းပႃး ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႆၶႃႈၼႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ ဢၢႆႈၵႅၵ်ႉ ဢၢႆႈပႅတ်ႉလၢႆၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ဢၢႆႈယွၵ်ႇ ဢၢႆႈပႅတ်ႉလၢႆၸိူဝ်းၼႆႉ လိူဝ်သေပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇမီးၵၢၼ်သင်။ ပေႃးဝႃႈဢမ်ႇမီးၵူၼ်းမိူင်း မၼ်းသမ်ႉတေၵၢဝ်ႇၶဝ်ႈသတ်းသႂ်ႇမၼ်းတီႈလႂ်။ ယွၼ်းၶဝ်ႈဢထမ်ႇမ ဝိပ်ႇငႅၼ်းၵူၼ်းမိူင်းယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉ သင်ပေႉမႃးၵႅၵ်ႉ ၶႂ်ႈဝႃႈၼႆ မၢင်ၵမ်းၼႆႉၼႃႈ။ ဢၼ်ၼႆႉၵေႃႈ ၼႂ်းၼႃႈတီႈ SSPP ၵုမ်းၵမ်ၼႆၶႃႈၼေႃႈ၊ ဝၼ်းထီႉ 3 4 လိူၼ် ပီ 2025 ၽူႈမီးပုၼ်ႈၽွၼ်းၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 18 ၸႄႈဝဵင်းမၢႆ 10 ၸႄႈဝဵင်းဝၢၼ်ႈႁႆး ၸွႆႈၸဵမ်ၸိူဝ်းၼၼ်ႉ လူလူင်းႁူပ်ႉထူပ်းပေႃႈမႄႈၵူၼ်းမိူင်း ဢၼ်ထူပ်းၽေးၾႆးမႆႈႁိူၼ်း ၸဵမ်ၸိူဝ်းၼၼ်ႉသေ ၸွႆႈထႅမ်ငိုၼ်း လႄႈ ၶိူင်ႈၵိၼ်ယႅမ်ႉ ၶိူင်ႈၵိၼ်ယႅမ်ႉ ၸႂ်ႉတိုဝ်း ၸဵမ်ၸိူဝ်းၼႆႉ။ ဢၼ်ၼႆႉ ၶႃႈႁဝ်းတေလၢတ်ႈၼႄၶႃႈၼႃႈ၊ ပဵၼ်ၵူၼ်းသိုၵ်းၼႂ်းမုၵ်ႉၸုမ်းၶူဝ်းၶဵဝ် ဢၼ်ဢမ်ႇၸႂ်ႈတႆးတႄႉတႆးၸႅတ်ႈၼၼ်ႉသေ ႁမ်ႉဝႃႈပဵၼ်သိူဝ်ႈၶူဝ်းသိုၵ်း SSPP ၵႂႃႇလၵ်ႉၽဝ်ႁိူၼ်းပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် တီႈၵျွၵ်ႉမႄးၵေႃႈၸႂ်ႈ ၼႆၶႃႈၼႃႈ။ ဢၼ်ၼႆႉ တီႈၼႂ်းၸႄႈဝဵင်းပၢင်လူင် တီႈဢၼ်မီးၵူၼ်းလူႉတၢႆသီႇၵေႃႉၼၼ်ႉၵေႃႈ ပဵၼ်ၵူၼ်းသိုၵ်းၼႂ်းမုၵ်ႉၸုမ်းၶူဝ်းၶဵဝ် SSPP လၵ်ႉမိူဝ်းၽဝ်ဝၢင်းၽိူင်း လႄႈ ယွၼ်ႉၵဵပ်းၶွၼ်ႇဢမ်ႇလႆႈ ယွၼ်ႉၵဵပ်းၶွၼ်ႇဢမ်ႇလႆႈလႄႈ ၸႂ်လမ်ၼႃႇ မိူဝ်းၽဝ်ပႅတ်ႈယၢမ်းၵၢင်ၶိုၼ်းၼႆၶႃႈ။ ဢၼ်ၼႆႉၶႃႈၼႃႈ ဢၼ်ၼႆႉၵေႃႈ ၶၢဝ်ႇလႆႈမႃးမႂ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶၢဝ်ႇလႆႈမႃးမႂ်ႇၸိူဝ်းၼႆႉ ပဵၼ်သင်လႄႈ သမ်ႉဝႃႈၼၼ်လႃႇၼႆ ႁဵတ်းသင်လႄႈ သမ်ႉဝႃႈၼၼ်လႃႇၼႆ ဢၼ်ၼႆႉ ၶဝ်ယၢမ်ႈမိူဝ်းယွၼ်းၵဵပ်းၶွၼ်ႇ ပွၵ်ႈၼိုင်ႈယဝ်ႉ သႂ်ႇၵႂႃႇယဝ်ႉ၊ ၶမ်ႈမႃးၵဵပ်းထႅင်ႈပွၵ်ႈသွင်လႄႈ ဢမ်ႇပႆႇတၼ်းလႆႈသႂ်ႇ။ ဢၼ်ၼႆႉလႄႈ ၸႂ်လမ်ႁႅင်းၼႃႇလႄႈ ၸင်ႇလႆႈမႃးလၵ်ႉၽဝ်ပႅတ်ႈႁိူၼ်း ပီႈၼွင်ႉၵူၼ်းတီႈပၢင်လူင်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉၶႃႈ။ ပေႃးႁဝ်းမႃးတူၺ်း ၶၢဝ်းယၢမ်းဢၼ်ပဵၼ်တႄႉမီးတႄႉယူႇၼၼ်ႉ ပေႃးၼႆၸိုင် ဢၼ်ဢၢႆႈလွႆၶေႃးလႄႈ ၽူႈတႅမ်ႈတၢင်ႇၶၢဝ်ႇ SSPP ဢိၼ်ႇၾူဝ်ႇၶဝ် တႅမ်ႈတၢင်ႇၸိူဝ်းၼၼ်ႉ ၽႂ်တေမၢၼ်ႇမႅၼ်ႈ ၽႂ်တေပဵၼ်လွင်ႈတႄႉ။ ၵူၺ်းၵႃႈ ၵူၼ်းမိူင်းၼႆႉ တိုၼ်းဢမ်ႇမေႃသႂ်ႇႁၢႆႉပၢႆသီ ၸုမ်းၼၼ်ႉၸုမ်းၼႆႉ တိုၼ်းဢမ်ႇပဵၼ်ၸႂ်ၸုမ်းၼၼ်ႉၸုမ်းၼႆႉၼႆ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉ ႁဵတ်းၸိူင်ႉႁိုဝ်လႄႈ ၼႂ်းၸုမ်းၶူဝ်းၶဵဝ် SSPP သမ်ႉၼႄၵၢဝ်ႇၵူၼ်းမိူင်းဝႃႈ ပဵၼ်ၸႂ်ၸုမ်းၼၼ်ႉ ပဵၼ်ၸႂ်ၸုမ်းၼႆႉ ႁဵတ်းၼၼ်ယူႇတိၵ်းတိၵ်းလႄႈ ၵူၼ်းမိူင်းႁဝ်းၶႃႈ တုၵ်ႉၶ ၵွတ်းၽၢၼ် ၵိၼ်းၸႂ်ဝႆႉယူႇတႃႇသေႇၼၼ်ႉၼႆ ၶႃႈႁဝ်းၵေႃႈ ပဵၼ်လွင်ႈတၢင်းဢၼ်မႆႈၸႂ်တေႃႇ တႃႇၵူၼ်းမိူင်းႁဝ်းၶႃႈတႄႉတႄႉၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမႆႈၸႂ်တႃႇၵူၼ်းမိူင်းလႄႈသင် ပဵၼ်မႃးၸိူင်ႉၼၼ်လႄႈသင် ၼႂ်းယၢမ်းဢၼ်တီႈၵူၼ်းမိူင်းတူၵ်းၵိၼ်းယူႇၼႆႉ ႁဵတ်းသင်လႄႈ SSPP ဢမ်ႇတူၺ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်းလႃႇ၊ ဢမ်ႇႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းလႃႇၼႆ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၵူၼ်းမိူင်း၊ ပေႃးဝႃႈမၼ်းဢမ်ႇၸႂ်ႈၸိူဝ်ႉၶိူဝ်းတႆးၶဝ် ပေႃးၶႂ်ႈႁူႉတီႈပွင်ႇမၼ်း။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 4 4 လိူၼ် ပီ 2025 သိုၵ်းထႆးတီႉၺွပ်းလႆႈ ဢေႃႈၶႃႈ ယွၼ်းၼွမ်းၶႃႈၼႃႈ၊ သိုၵ်းထႆးလႆႈပိုတ်းယိုဝ်းၵၼ်တင်းၸုမ်းတေႃႉယႃႈမႃႉ ယႃႈမဝ်းၵမ် သေသိမ်းလႆႈယႃႈမႃႉ 120,000 မဵတ်ႉ၊ 1,200,000 မဵတ်ႉ ယွၼ်းၼွမ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ၶဝ်တေၸင်း RCSS ၵွပ်ႈပိူဝ်ႈသင်လႄႈၼႆ ၵွပ်ႈပိူဝ်ႈသိုၵ်းထႆးၶဝ်ၵေႃႈ ၵမ်းၵမ်းပိၼ်ႈပႅတ်ႈမေႃႈၶဝ်ႈၶဝ်၊ ၵမ်းၵမ်းပိၼ်ႈပႅတ်ႈမေႃႈၶဝ်ႈၶဝ်၊ ပိၼ်ႈပႅတ်ႈမေႃႈၶဝ်ႈ UWSA လႄႈ SSPP ၼၼ်ႉလႄႈ သင်ဝႃႈ RCSS ၼၼ်ႉ ပဵၼ်တီႈၶဝ်ပႅင်းသၢင်းယူႇယဝ်ႉ။ ပေႃးဝႃႈၽၢႆႇမၢၼ်ႈၼၼ်ႉတႄႉ မၢၼ်ႈလူင်းလၢႆးမိုဝ်းၵိုတ်းတိုၵ်း ၵူၺ်းၵႃႈ ၸႂ်ႉႁႅင်းသိုၵ်း တိုၵ်းၶိူင်ႈမိၼ် မိူၼ်ၸိူင်ႉၼင်ႇ ၼႂ်းၸုမ်း TNLA ၶဝ်ႁပ်ႉဝႆႉတဵမ်တဵမ် တင်းမိူင်းယၢင်းၵေႃႈ ႁပ်ႉဝႆႉတဵမ်တဵမ်။ ၵွပ်ႈသင်လႄႈ SSPP လႄႈ သိုၵ်းဝႃႉ UWSA သမ်ႉပဵၼ်သၢႆသိုပ်ႇလႄႈ သူင်ႇၶၢဝ်ႇႁႂ်ႈဢဝ်မၢၵ်ႇၵႂႃႇပွႆႇတီႈၼၼ်ႈတီႈၼႆႈၼႆ သိုၵ်းၸၢဝ်းၶိူဝ်း ဢမ်ႇႁူႉတၼ်းၽႅၼ်ၵၢၼ် ၼႂ်းသၢမ်ၸုမ်းၼႆႉၵူၺ်း။ သၢမ်ၸုမ်းၼႆႉ ၸိူင်ႉႁိုဝ်လႃႇၼႆ ၼိုင်ႈ မၢၼ်ႈ၊ သွင် ဝႃႉ၊ သၢမ် SSPP ၶူဝ်းၶဵဝ်။ ဢၼ်ၼႆႉပဵၼ်တူဝ်လဵဝ်ၵၼ်ၶႃႈ။ တႃႇတေၽဵဝ်ႈမူၺ်ႉသိုၵ်းၸၢဝ်းၶိူဝ်း ဢမ်ႇၸႂ်ႈၸုမ်း RCSS တႃႇတေၽဵဝ်ႈမူၺ်ႉၸုမ်းၸၢဝ်းၶိူဝ်းၶႃႈၼႃႈ။ ပဵၼ်သၢမ်ၸုမ်းၼႆႉ ဝႃႉ UWSA SSPP မၢၼ်ႈၼႃႈၵမ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၸဝ်ႈၼႃႈတီႈသိုၵ်း ဢူၺ်း ဢၼ်ၼႆႉၵေႃႈ ၵမ်းတဵင် တေဢဝ်သင်လဝ်ႈဝႃႈၼႃႈ ၶေႃႈၼႆႉၵေႃႈ ၸဝ်ႈၼႃႈတီႈသိုၵ်းထႆး ဢၼ်ပႂ်ႉဢဝ်ႁူမ်ႇလူမ်ႈဝႆႉ ၸွမ်းလႅၼ်လိၼ်တႆးထႆး ၼႂ်းၸႄႈတွၼ်ႈ ၼႂ်းမိူင်းထႆးတွၼ်ႈၼိုင်ႈၼၼ်ႉ တွၼ်ႈၼိုင်ႈၼၼ်ႉ လႆႈမီးလွင်ႈပိုတ်းယိုဝ်းၵၼ် တင်းၸုမ်းလၵ်ႉလွမ်ပိူဝ်ႉယႃႈမႃႉ သူင်ႇၶဝ်ႈမိူင်းထႆး တီႈႁိမ်းလႅၼ်လိၼ်ထႆး တႆး ၸႄႈဝဵင်းမႄႈၽႃႉလူင်ၼၼ်ႉ ယၢၼ်ၵႆၵၼ်တင်းလႅၼ်လိၼ် မွၵ်ႈ 1 လၵ်းၼၼ်ႉသေ သိမ်းလႆႈယႃႈမႃႉ ႁူၵ်းထူင်ပိူဝ်ႉ ဝႃႈၸိူင်ႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇထႆး ဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 2 3 လိူၼ် ဝၼ်းထီႉ 2 4 လိူၼ် ပီ 2024 ဢေႃႈ ယွၼ်းၼွမ်းၶႃႈ ပီ 2025 တွၼ်ႈယၢမ်းၵၢင်ၼႂ် တွၼ်ႈယၢမ်းၵၢင်ၼႂ် ၸဝ်ႈၼႃႈတီႈႁူမ်ႇလူမ်ႈလႅၼ်လိၼ် သိုၵ်းထႆးလႆႈဢွၵ်ႇတူင်ႉၼိုင်ယၢမ်း လႄႈ သွၵ်ႈၵူတ်ႇထတ်း တူၺ်းၸွမ်းသဵၼ်ႈထိူၼ်ႇ သၽႃႇဝ ၼႂ်းပိုၼ်ႉတီႈ ဝၢၼ်ႈပႃႇသၢင်း သဵၼ်ႈသုတ်းလႅၼ်လိၼ် မူႇထီႉ 19 ဢိူင်ႇမႄႈၽႃႉလူင် ၸႄႈဝဵင်းမႄႈၽႃႉလူင် ၸႄႈတွၼ်ႈၵဵင်းႁၢႆးၼၼ်ႉသေ လႆႈထူပ်းႁၼ် ၸုမ်းဢၼ်လီထၢင်ႇထိူမ်ၸုမ်းၼိုင်ႈ လႆႈမီးလွင်ႈပိုတ်းယိုဝ်းၵၼ်သေ ၸုမ်းတေႃႉယႃႈမႃႉ ယႃႈမဝ်းၵမ် ၸုမ်းၼၼ်ႉ လၢမ်းၶၢတ်ႈဝႃႈ လႅပ်ႈတေ